မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈၼေႃႈ။ တွၼ်ႈၼိုင်ႈၼႆႉၼႆ ၼၢႆးၼႃႈၵူၼ်းၵၢင်ၵေႃႉၼိုင်ႈ ထုၵ်ႇၺႃးပလိၵ်ႈတီႉၺွပ်းၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈတႄႉၵေႃႈ ၶၢဝ်ႇငၢဝ်းလၢၵ်ႇလၢႆး ဢၼ်ၵိူတ်ႇၶိုၼ်ႈပဵၼ် ပေႃႇမီးမႃးတီႈဝဵင်းလႃႈသဵဝ်ႈၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ ၽူႈၸၢႆးၵေႃႉၼႆႉ ထုၵ်ႇၺႃးတီႉၺွပ်း ယွၼ်ႉပိူဝ်ႈဝႃႈ ပဵၼ်ၼၢႆးၼႃႈၵူၼ်းၵၢင် ဢဝ်ဢွၼ်ႇယိင်း ဢႃႇယု 10 ပၢႆ ၵႃႉၶၢႆဝႃႈၼႆ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 3 ပီ 2025 ၸဝ်ႈၼႃႈတီႈပလိၵ်ႈၼေႃႈ CIB ၼႆၶႃႈဢေႃႈ လႆႈႁူမ်ႈၵၼ်သေလႄႈ တီႉၺွပ်းတူဝ်ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးၸၵ်ႉၵရီႇ ဢႃႇယုလႆႈ 27 ပီၶႃႈ။ မၼ်းၸၢႆးၼႆႉတႄႉၵေႃႈ တေလႆႈဝႃႈၸိူင်ႉႁိုဝ် ဢဝ်ၼၢင်းယိင်းၼႆႉ ပဵၼ်ၼၢႆးၼႃႈၵူၼ်းၵၢင် ႁႄႉၵေႃႈ ဢဝ်ၼၢင်းယိင်းၼႆႉ ၵႃႉၶၢႆ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၸဝ်ႈၼႃႈတီႈၶဝ်တႄႉၵေႃႈ တႆႇငိုၼ်ႈမၼ်း ငိုၼ်ႈငဝ်ႈမၼ်းၼႆႉတႄႉၵေႃႈ မၼ်းလုၵ်ႉမႃးတီႈ မိူဝ်ႈပူၼ်ႉမႃးၼၼ်ႉၼႆၼေႃႈ။ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈၸွႆႈထႅမ် လုၵ်ႈဢွၼ်ႇယိင်းသၢမ်ၵေႃႉ တီႈဢၼ်ထုၵ်ႇၺႃးလွၵ်ႇလႅၼ် ႁႂ်ႈၵႂႃႇၶၢႆ ပေႃးဝႃႈမႃးၵေႃႈ ၵႂႃႇႁဵတ်းမႄႈမွၵ်ႇယႃႈၼၼ်ႉၶႃႈၼႃႇၼေႃႈ။ ႁႄႉၵေႃႈ မၼ်းသမ်ႉမီး ဢၼ်ၽူႈၸၢႆးၵေႃႉၼႆႉၶႃႈ မၼ်းယူႇၼႂ်းၵႄႈၼႂ်းၵၢင်ႁေ လႆႈၵိၼ်ၸွမ်းၼၼ်ႉၶႃႈၼႃႇ။ ၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ် လႆႈၵဵပ်းႁွမ်တွမ်ၸူႉၶေႃႈမုၼ်း ႁႄႉၵေႃႈ လႆႈႁူႉဝႃႈ ၼၢင်းသၢဝ်ပီႇ ဢႃႇယု 17 ပီ ပဵၼ်ၼိုင်ႈၼႂ်းၼၢင်းယိင်းၸိူဝ်းဢၼ်ထုၵ်ႇၺႃး ယွၵ်ႇလႅၼ်ၼၼ်ႉၼႆၶႃႈၼေႃႈ။ ၵေႃႈလၢတ်ႈဝႃႈ ယၢမ်ႈ မိူၼ်ၸိူင်ႉဝႃႈ ယၢမ်ႈၶၢႆမႄႈမွၵ်ႇယႃႈ မိူၼ်ၸိူင်ႉဝႃႈ ယၢမ်ႈၶၢႆတူဝ်ၵဝ်ႇၼႃႇၼေႃႈ။ ပေႃးဝၢင်းမႃးၵေႃႈ ႁႄႉၵေႃႈ မၼ်းၼၢင်းၼႆႉ ယၢမ်ႈၶၢႆပၼ်လုၵ်ႈၵႃႉ တီႈဢၼ်ၸႂ်ႉဢႅပ်ႉပလီႇၶေးသျိၼ်း လၢႆးၼႆၶႃႈဝႃႈ။ ဝၢႆးလင်သေ လႆႈသိုဝ်ႉၵၼ် သွင်ထိုင်သၢမ်ပွၵ်ႈယဝ်ႉၼေႃႈ။ ၽူႈတီႈဢၼ်ၸႂ်ႉလၢႆးၼၼ်ႉၵေႃႈ လႆႈတူၵ်းလူင်းၵၼ်တင်းၼၢင်းသၢဝ်ပီႇဝႃႈ တေၸွႆႈႁႃပၼ်လုၵ်ႈၵႃႉ ၸိူင်ႉၼႆ ႁႂ်ႈမႃးသိုဝ်ႉၼၢင်းယိင်းသၢဝ်ပီႇၶဝ်ၼႆႉၼေႃႈ။ ၵူၺ်းၵႃႈဝႃႈ သူတေလႆႈမႅင်ႇငိုၼ်းႁဝ်းၼႃႇ မႅင်ႇပၼ်ႁဝ်းၽွင်ႈ ၸိူင်ႉၼႆၼၼ်ႉၼႃႇၼေႃႈ။ ႁႄႉၵေႃႈ ပေႃးဝႃႈၶၢႆၼိုင်ႈပွၵ်ႈၼႆၶႃႈ တေလႆႈယူႇ 300 ထိုင် 700 ဝၢတ်ႇ ၸိူင်ႉၼႆဢေႃႈ။ ႁႄႉၵေႃႈ မိူၼ်ၸိူင်ႉဝႃႈ ဢၼ်ၽူႈၸၢႆးၵေႃႉၼႆႉ မၼ်းၵေႃႈတေၵိၼ်ၸွမ်းဢိတ်းဢွတ်း ႁဵတ်းၸိူင်ႉၼႆဢေႃႈ။ ၼၢင်းသၢဝ်ပီႇၼႆႉၵေႃႈ လႆႈႁပ်ႉၵၢၼ်တီႈၽူႈၸၢႆးၵေႃႉၼႆႉၶႃႈ မွၵ်ႈႁႃႈထိုင်ႁူၵ်းပွၵ်ႈ ႁဵတ်းၼႆဢေႃႈ။ သိုပ်ႇၼၼ်ႉၼႆၵေႃႈ ဢမ်ႇႁဵတ်းယဝ်ႉ ဢမ်ႇသိုပ်ႇႁပ်ႉယဝ်ႉ ၸိူင်ႉၼႆၼၼ်ႉၶႃႈၼႃႇၼႆ။ ၵမ်းၼႆႉ ၽူႈၸၢႆးၵေႃႉၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ၸဝ်ႈၼႃႈတီႈၶဝ်ၼႆႉၵေႃႈ သိုပ်ႇႁႃႁေၵေႃႈ ထိုင်ပေႃးလႆႈႁူႉဝႃႈ မၼ်းၸၢႆးၼႆႉ ပဵၼ်ၼၢႆးၼႃႈၵူၼ်းၵၢင် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼၢင်းယိင်းၵေႃႉၼႆႉတႄႉၵေႃႈ မိူဝ်ႈဢွၼ်တၢင်းၵေႃႈ တေလႆႈဝႃႈၸိူင်ႉႁိုဝ်ၵေႃႈ ႁပ်ႉၵၢၼ်ႁပ်ႉငၢၼ်းတီႈၽူႈၸၢႆးၵေႃႉၼႆႉယူႇ။ ၵူၺ်းၼႃႇဝႃႈ ၽိူဝ်ႇဝႃႈထိုင်မႃး မွၵ်ႈပၢႆလိူၼ်ထူၼ်ႈထီႉ 9 မိူဝ်ႈပီ 2024 မိူဝ်ႈပီ 2024 တီႈပူၼ်ႉမႃးၼၼ်ႉ မၼ်းၵေႃႈၵိုတ်းယဝ်ႉၼၼ်ႉၼႃႇၼေႃႈ ဢမ်ႇသိုပ်ႇႁပ်ႉၵၢၼ်တီႈၽူႈၸၢႆးၵေႃႉၼႆႉယဝ်ႉ ႁဵတ်းၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈသိုပ်ႇႁႃၶေႃႈမုၼ်းမၼ်းသေၵေႃႈ ထိုင်တီႈပေႃးလႆႈႁူႉဝႃႈ ၽူႈၸၢႆးၵေႃႉၼႆႉၼႆႉ ၸိုဝ်ႈႁွင်ႉဝႃႈ ၼၢႆးၸၵ်ႉၵရီႇၼၼ်ႉၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ ဢဝ်သၢၵ်ႈသေႇလၵ်းထၢၼ်မၼ်းသေၵေႃႈ ၸွမ်းတီႉၺွပ်းတူဝ်မၼ်းလႆႈ ႁဵတ်းၼႆၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ တီႉလႆႈတီႈႁိမ်းႁွမ်းသဵၼ်ႈတၢင်း ၽရၢမ်း 2 ဢိူင်ႇပၢင်ထူဝ်ႇရတ်ႉ ၸႄႈဝဵင်းမိူင်းသမုတ်ႉသႃၶွၼ်း ၸႄႈတွၼ်ႈသမုတ်ႉသႃၶွၼ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေၼေႃႈ မၼ်းၸၢႆးၼႆႉၵေႃႈ ယွမ်းႁပ်ႉတင်းမူတ်းဝႃႈ မၼ်းလႆႈႁဵတ်းၽိတ်းၵႂႃႇတႄႉဢိူဝ်ႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၼႆၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈပႃးၶႃႈၼေႃႈ။ ၵေႃႈမီးပီႈၼွင်ႉတႆးႁဝ်းၶႃႈ မၢင်ၸိူဝ်းၵေႃႈ ပွင်ႇလႅင်းမႃးၶႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵၢၼ်ယွၵ်ႇလႅၼ်ၵၼ်ၼႆႉ မၼ်းလိူင်ႇမၼ်းၼမ်ၼႃႇၼႆၶႃႈဝႃႈၼေႃႈ။ မၢင်ၸိူဝ်းၵေႃႈ မိူၼ်ၸိူင်ႉၼင်ႇဝႃႈ ပိူၼ်ႈၽၢဝ်ႇၶႂ်ႈလႆႈၵူၼ်းႁဵတ်းၵၢၼ် ၶႂ်ႈလႆႈၵူၼ်းႁဵတ်းၵၢၼ် ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပေႃးဝႃႈတိတ်းတေႃႇၵပ်းသိုပ်ႇၵႂႃႇယဝ်ႉႁေ ၵၢၼ်ငၢၼ်းဢၼ်ၶဝ်လၢတ်ႈၼၼ်ႉသမ်ႉ မၼ်းဢမ်ႇမီးတႄႉ ၸိူင်ႉၼႆၼႃႇ။ မၢင်ၵေႃႉၵေႃႈ ထုၵ်ႇၺႃးယွၵ်ႇလႅၼ် သဵင်ႈငိုၼ်းသဵင်ႈတွင်းၵႂႃႇလၢႆလၢႆ ႁဵတ်းၸိူင်ႉၼႆၵေႃႈမီးၼႆၶႃႈ။ ပေႃးယဝ်ႉၵေႃႈ မီးပီႈႁဝ်းၵေႃႉၼိုင်ႈၶႃႈၼေႃႈ ၵေႃႈၶႂ်ႈပၼ်ၾၢင်ႉထိုင်ပၼ် ပီႈၼွင်ႉႁဝ်းတင်းၼမ်တင်းလၢႆ ႁႂ်ႈလႆႈႁပ်ႉႁူႉလွင်ႈႁႃၵၢၼ်ႁႃငၢၼ်း။ ပေႃးယဝ်ႉၵေႃႈ ပေႃးဝႃႈမီးၵူၼ်းမႃးၸူဝ်းဝႃႈ သူၵႂႃႇပိုတ်ႇ ပၼ်ပၼ်ႁဝ်းၽွင်ႈ ၸွင်ႇလႆႈႁႃႉ ပေႃးဝႃႈသူပိုတ်ႇပၼ်ႁဝ်းၼႆ ႁဝ်းတေပၼ်ငိုၼ်းသူ ၵႃႈၼၼ်ႉၵႃႈၼႆႉ လႄႈၸိူင်ႉၼႆၵေႃႈ ယႃႇပေလႃႈလီႈႁဵတ်းၼႆၼေႃႈ။ ဢမ်ႇသင်ထုၵ်ႇၼႆ မၼ်းတေၸၢင်ႈဢဝ်ၽေးမႃးသႂ်ႇတူဝ်ၸဝ်ႈၵဝ်ႇ။ ပေႃးယဝ်ႉၵေႃႈ ပေႃးမိူၼ်ၼင်ႇဝႃႈ ပီႈၼွင်ႉၶႃႈ တိုၵ်ႉၶဝ်ႈမိူင်းထႆးမႂ်ႇမႂ်ႇ ဢမ်ႇပႆႇၸၢင်ႈပိုတ်ႇပၢၼ်ႇပိုတ်ႇႁၢင်ႈႁေ မီးၵူၼ်းမႃးလၢတ်ႈဝႃႈ ႁဝ်းတေပိုတ်ႇပၢၼ်ႇပၼ်သူ ၼႃႇ သူပၼ်ငိုၼ်းႁဝ်း ၵႃႈၼႆႉၵႃႈၼႆႉၼႃႇ လႄႈၸိူင်ႉၼႆၵေႃႈ ယႃႇပေႁဵတ်းၼႆဝႃႈ။ ဢမ်ႇသင်ထုၵ်ႇ မၼ်းတေၸၢင်ႈဢဝ်ၽေးမႃးၸူးတူဝ်ၸဝ်ႈၵဝ်ႇၼႆၶႃႈ။ မိူဝ်ႈလဵဝ်ၼႆႉ လွင်ႈယွၵ်ႇလႅၼ်ၵဝ်းၵၼ် ၼႂ်းတူင်ႇဝူင်းႁႅင်းၵၢၼ်ၵေႃႈမီးယဝ်ႉၼႆၶႃႈဝႃႈၼႃႇ။ ၸိူင်ႉၼႆၼႆႉ လႅၼ်ႁႃၵၢၼ်ပၼ် လႅၼ်ၵႂႃႇပိုတ်ႇပၢၼ်ႇ လႅၼ်ႁႂ်ႈပိုတ်ႇပၢၼ်ႇ လႄႈၸိူင်ႉၼႆၼႆၶႃႈ။ ဢေႃႈ ၼႆၵေႃႈ ႁႂ်ႈလႆႈႁပ်ႉႁူႉၵၼ် ႁႂ်ႈလႆႈၾၢင်ႉသတိၵၼ် ၼမ်ၼမ်သေၵမ်းၼႆၶႃႈ။ ၼႆၵေႃႈ ယိၼ်းၸူမ်းထိုင်ပီႈႁဝ်းၶႃႈ ၵေႃႉၼိုင်ႈၶႃႈၼေႃႈ တီႈမႆႈၸႂ်ထိုင်ပီႈၼွင်ႉၶႃႈ တင်းၼမ်သေလႄႈ ပွင်ႇလႅင်းလၢတ်ႈၼႄမႃးၼႆၼၼ်ႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းလႃႈသဵဝ်ႈၼႆၶႃႈၼႃႇ။ လႆႈႁၼ်မႅၼ်ႈၶၢဝ်ႇႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်တူၵ်းၸႂ်ဝႆႉၼင်ႇၵဝ်ႇၼႆၶႃႈ။ မိူဝ်ႈလဵဝ်ဝႃႈ တီႈဝဵင်းလႃႈသဵဝ်ႈၼႆႉ ပၼ်ၶႂၢင်ႉပိုတ်ႇၼႃႈၵၢၼ်မႄႈမွၵ်ႇယႃႈ ပဵၼ်တၢင်းၵၢၼ်ယဝ်ႉၼႆၶႃႈဢေႃႈ။ တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၶႃႈၼေႃႈ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉၶႃႈ မိူဝ်ႈလဵဝ်ၵေႃႈ ပၼ်ၶႂၢင်ႉၶႃႈၼေႃႈ ႁႂ်ႈပိုတ်ႇၼႃႈၵၢၼ်မႄႈမွၵ်ႇယႃႈၼႆႉ ပဵၼ်တၢင်းၵၢၼ်ၵႂႃႇယဝ်ႉၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ ယၢမ်းၽွင်းတေႃႈလဵဝ် တီႈဝဵင်းလႃႈသဵဝ်ႈၼႆႉ လႆႈႁၼ်ပၢႆႉၼႄသဵၼ်ႈတၢင်းၵႂႃႇ လၢၼ်ႉမႄႈမွၵ်ႇယႃႈယဝ်ႉၼႆၼေႃႈ လႆႈဝႃႈၶဝ်ပၼ်ၶႂၢင်ႉပိုတ်ႇပဵၼ်တၢင်းၵၢၼ်ယဝ်ႉၵေႃႈဝႃႈလႆႈ။ လႆႈႁူႉဝႃႈ ၶဝ်ပၼ်ဢွင်ႈတီႈတႃႇတေႁဵတ်းလၢၼ်ႉမႄႈမွၵ်ႇယႃႈၼၼ်ႉ ၶေႃ မိူၼ်ၸိူင်ႉၼင်ႇမိူင်းထႆး ပေႃးဝႃႈၵႂႃႇထႅဝ်ၼၼ်ႉထႅဝ်ၼႆႉ ပဵၼ်မဵဝ်းၼၼ်ႉလၢႆလၢႆ ၸိူင်ႉၼၼ်ယဝ်ႉၼႆဢေႃႈ။ ၼႃႈၵၢၼ်မႄႈမွၵ်ႇယႃႈ ၼမ်ဢမ်ႇၼမ်တႄႉၵေႃႈ ဢမ်ႇႁူႉယဝ်ႉ ၵူၺ်းၵႃႈဝႃႈ ၶဝ်ၸႅတ်ႈပၼ်ပၢႆးယူႇလီတႃႇသေႇဝႃႈၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ ဢမ်ႇၶႂ်ႈယွမ်းႁပ်ႉလွင်ႈၼႆႉၵေႃႈ လႆႈဝႃႈၶႅၼ်းသေၵူႈပွၵ်ႈယူႇ။ ၵူႈပွၵ်ႈၼႆႉ လႆႈမွၼ်ငိုၼ်းၸဝ်ႈၼႃႈတီႈၶဝ်သေၵေႃႈ လၵ်ႉပိုတ်ႇဢဝ်ၵူၺ်း။ တေႃႈလဵဝ်တႄႉၵေႃႈ ၶဝ်ပၢႆၸႅတ်ႈပၼ်ပၢႆးယူႇလီ တႃႇၵူၼ်းႁဵတ်းၼႃႈၵၢၼ်မဵဝ်းၼၼ်ႉ မီးလွင်ႈၵုမ်းထိင်း ပဵၼ်တၢင်းၵၢၼ် ၶဝ်ႈၶႂၢင်တြႃးၵႂႃႇၵေႃႈ လီယူႇမဵဝ်းၼိုင်ႈဝႃႈ။ မိူင်းႁဝ်းၼႆႉ ပဵၼ်မိူင်းပုတ်ႉထသႃႇသၼႃႇဝႃႈၼႆသေတႃႉ မိူၼ်ၼင်ႇမိူင်းထႆး ဢၼ်ယူႇၵိၼ်ႁိမ်းၸမ်ၵေႃႈ ၶဝ်ပၼ်ၶႂၢင်ႉပိုတ်ႇၼႃႈၵၢၼ်ဢၼ်ၼႆႉသေၵေႃႈ ၵုမ်းထိင်းလႆႈလီငၢမ်းယူႇ။ လွင်ႈဝႃႈလီပၼ်ၶႂၢင်ႉပိုတ်ႇႁိုဝ် ဢမ်ႇပိုတ်ႇၼၼ်ႉတႄႉၵေႃႈ ယူႇတီႈတၢင်းႁၼ်ထိုင်ၵူၼ်းတင်းၼမ်ၵူၺ်းဝႃႈၼႆ။ ၵူၼ်းပိုၼ်ႉတီႈၽူႈၸၢႆးၵေႃႉၼိုင်ႈ လႆႈႁၼ်မႄႈမွၵ်ႇယႃႈၶဝ် ႁႃၸႅၵ်ႇပၼ်ၵၢတ်ႉလႄႈမၢႆၾူၼ်း ယူႇၸွမ်းတၢင်း ႁၼ်ၸိူင်ႉၼၼ်ယဝ်ႉ မိူၼ်တင်းဢီးသူၼ်းႁႂ်ႈၵူၼ်းၼုမ်ႇၶဝ် ၸဵဝ်းပႅတ်ႈလၢႆဝႆႉလႄႈ လီမႆႈၸႂ်တႄႉတႄႉဝႃႈဝႃႈယူႇ ႁဵတ်းၼႆၶႃႈဝႃႈ။ ၵူၼ်းမိူင်းလႃႈသဵဝ်ႈထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ ၶွၼ်ႇၶဝ်ဢၼ်လႆႈသွင်ႇၼၼ်ႉ ၼပ်ႉငိုၼ်းၶႄႇသွင်ႇဢဝ်ဢေႃႈ။ ၼၼ်ႉတႄႉၵေႃႈ ယူႇတီႈၼႃႈၵၢၼ်ၶဝ်သေၵေႃႈ လွင်ႈသွင်ႇၶွၼ်ႇၵေႃႈ ပိူဝ်ႇသဵၼ်ႇမၼ်းၼႆႉ တေပိူင်ႈၵၼ် မိူၼ်ၼင်ႇလၢၼ်ႉၶဝ်ႈၽၵ်းလႄႈ လၢၼ်ႉၶၢႆပႃ ၸိူဝ်းၼႆႉၼႆဢေႃႈ။ ယၢမ်းလဵဝ်လႆႈႁၼ်ပၢႆႉပိုၼ်ၶၢဝ်ႇ ၼႃႈၵၢၼ်မႄႈမွၵ်ႇယႃႈ ၼႄဝႆႉၸွမ်းတၢင်းဝႆႉ ၸႅင်ႈၸႅင်ႈလႅင်းလႅင်းလီမႃး လႆႈဝႃႈလွၵ်းၵၢတ်ႇၶဝ်ၶိုၼ်ႈၸၼ်ႉမႃးယဝ်ႉၼႆဝႃႈ။ ဝဵင်းဢၼ်မီးၸွမ်းလႅၼ်လိၼ်ၸိူဝ်းၼၼ်ႉ ဢမ်ႇလႆႈပၼ်ၶႂၢင်ႉပိုတ်ႇၼႃႈၵၢၼ်မႄႈမွၵ်ႇယႃႈ ပဵၼ်တၢင်းၵၢၼ်သေတႃႉ ၵူၺ်းၵႃႈဝႃႈ ဝဵင်းၸိူဝ်းမီးၸွမ်းလႅၼ်လိၼ်ၼၼ်ႉ ၵႆႉႁၼ်မီးၼႃႈၵၢၼ်မႄႈမွၵ်ႇယႃႈ တင်းၼမ်ၼႆဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈဝဵင်းလႃႈသဵဝ်ႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၶၢဝ်ႇငၢဝ်းႁူဝ်ၼႆႉ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈသိုဝ်ႇ Voice of Myanmar ၼႆၶႃႈၼေႃႈ။ ၼႆႉၵေႃႈတၢင်ႇဝႆႉ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈ ဢွၵ်ႇလၢႆတီႈယဝ်ႉၼႆၶႃႈၼေႃႈ ငဝ်းလၢႆးတီႈဝဵင်းလႃႈသဵဝ်ႈၼႆၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ၸွႆႈတႅမ်ႈမႃးပၼ်ၽွင်ႈၸွင်ႇလႆႈၶႃႈ။ မၢင်ၵေႃႉၵေႃႈဝႃႈ တူၵ်းၸႂ်ၼႃႇၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁႂ်ႈပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။